မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း လႄႈႁူဝ်ၶေႃႈဢၼ်ဝႃႈ PNO သမ်ႉႁၢမ်ႈဢွၵ်ႇႁိူၼ်း သိုၵ်းမၢၼ်ႈသမ်ႉဢဝ်ၶိူင်ႈမိၼ်မႃးယိုဝ်းမၢၵ်ႇ ၵူၼ်းမိူင်းလႆႈလူႉသုမ်းတၢႆႁၢႆ ဢၼ်ဝႃႈၼၼ်ႉၶႃႈဢေႃႈ။ တႄႇဢဝ်ၼႂ်းဝၼ်းထီႉ 17 5 လိူၼ် ပီ 2025 ၼႆႉမႃး တေႃႇထိုင်ဝၼ်းမိူဝ်ႈၼႆႉ သိုၵ်းမၢၼ်ႈတင်းပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်ပိုတ်းယိုဝ်းၵၼ်တင်းၸုမ်းၵႅတ်ႇၶႄၵူၼ်းမိူင်း PDF ႁၢဝ်ႈႁႅင်း ၼႂ်းၵႄႈၸႄႈဝဵင်းပၢင်လွင်း ၸႄႈဝဵင်းၽၢႆၶုၼ် တီႈဝၢၼ်ႈသွင်ပျွင်း ၽၢႆႇတၢင်းသိုၵ်းမၢၼ်ႈ ၽဝ်ႁိူၼ်းၵူၼ်းပိုၼ်ႉတီႈ လႆႈလူႉသုမ်းပႃးၼႆၶႃႈဢေႃႈ။ ၼၢင်းယိင်းၵူၼ်းဝၢၼ်ႈသွင်ပျွင်း လၢတ်ႈတီႈသိုဝ်ႇၶၢဝ်ႇဝႃႈ ၸဵမ်လႂ် PNO ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေး ၵူၺ်းၽၢႆႇၼိုင်ႈၵေႃႈ သိုၵ်းမၢၼ်ႈသမ်ႉ ဢဝ်ၶိူင်ႈမိၼ်မႃးယိုဝ်းသႂ်ႇ တိူဝ်ႉသႂ်ႇႁိူၼ်းယေးၵူၼ်းမိူင်း ၾႆးမႆႈလူႉၵွႆ ပေႃးဢမ်ႇပၢႆႈၵေႃႈတေတၢႆ။ တေႃႇထိုင်ယၢမ်းလဵဝ် ႁိူၼ်းယေးဢၼ်ၾႆးမႆႈလူႉၵွႆၼၼ်ႉ တေမီးလၢႆလင်ယဝ်ႉလႄႈ တေလူႉသုမ်းၸိူင်ႉႁိုဝ် ပႆႇလႆႈႁူႉႁူဝ်ယွႆႈတႅတ်ႈတေႃးမၼ်းၼႆၶႃႈ။ ၸုမ်းယိပ်းၵွင်ႈၵၢင်ႇၶဝ် ၶဝ်ႈဝၢၼ်ႈသေ သွၵ်ႈတဝ်ဢဝ်ၶူဝ်းၶွင်ႁိူၼ်းယေးၵူၼ်းဝၢၼ်ႈၵႂႃႇၵေႃႈ မီးတင်းၼမ်ဝႃႈၼႆ။ ၼႂ်းပၢင်တိုၵ်းၼႆႉ ၽၢႆႇတၢင်းသိုၵ်းမၢၼ်ႈ ၸႂ်ႉတိုဝ်းၶိူင်ႈမိၼ်ပွႆႇမၢၵ်ႇသႂ်ႇၵူႈဝၼ်းလႄႈ ၵူၼ်းမိူင်းၸိူဝ်းယူႇႁိမ်းႁွမ်းၼၼ်ႉ ဢမ်ႇၸၢင်ႈယူႇၸၢင်ႈသဝ်း။ ၵူၼ်းဝၢၼ်ႈလွႆၵဵင်ႇ ဝၢၼ်ႈႁူဝ်ဝူဝ်း ဝၢၼ်ႈသွင်ပျွင်း ဝၢၼ်ႈၼွၵ်ႇဝူဝ်း ဝၢၼ်ႈသႃလမ် ဝၢၼ်ႈၼမ်ႉၽႃမူ လႄႈ ဝၢၼ်ႈမႂ်ႇ လႆႈပၢႆႈၽေးသိုၵ်းဝႆႉ လူဝ်ႇတၢင်းၸွႆႈထႅမ် တၢင်းၵိၼ်တၢင်းယမ်ႉ တီႈယူႇတၼ်းသဝ်းဝႆႉဝႃႈၼႆၶႃႈဢေႃႈ။ ၼၢင်းယိင်းပၢႆႈၽေးသိုၵ်း လၢတ်ႈတီႈသိုဝ်ႇၶၢဝ်ႇဝႃႈ လႅတ်ႈဢဝ်ၶူဝ်းပၢႆႈမႃးၵူၺ်းလႄႈ တႃႇတၢင်းၵိၼ်တၢင်းယမ်ႉ ယၢပ်ႇၸႂ်ဝႆႉ။ မိူဝ်ႈပၢင်တိုၵ်းပီ 2024 ၼၼ်ႉၵေႃႈ ၵူၼ်းဝၢၼ်ႈလႆႈပၢႆႈၽေးသိုၵ်းယဝ်ႉပွၵ်ႈၼိုင်ႈ။ ၵူၼ်းပၢႆႈၽေးဢၼ်ပႆႇပွၵ်ႈၶိုၼ်းၼၼ်ႉၵေႃႈ တိုၵ်ႉမီးၼမ် လင်ႁိူၼ်းမီးၸမ် 600 ပၢႆၼႆႉ တေႃႈလဵဝ်သမ်ႉလႆႈပၢႆႈၽေးသိုၵ်းထႅင်ႈ။ ၵူၼ်းၼႂ်းဝၢၼ်ႈဢၼ်ဢမ်ႇပၢႆႈၽေးသိုၵ်းၵေႃႈ မီးယူႇၼင်ႇၵဝ်ႇ ၵမ်ႈၽွင်ႈတႄႉ ထိုင်မိူဝ်ႈၼႆႉ ၶဝ်တိုၵ်ႉယိုဝ်းၵၼ်ဝႆႉယူႇဝႃႈၼႆ။ လိူဝ်သေၼၼ်ႉ ၸုမ်းပျီႇတူႉၸိတ်ႉပဢူဝ်း PNO ၶဝ် ၶဝ်ႈၼႂ်းဝၢၼ်ႈ ဢဝ်ၶူဝ်းၶွင်ၸႂ်ႉသွႆၵူၼ်းပိုၼ်ႉတီႈ မိူၼ်ၼင်ႇ ၸၢၵ်ႈထႆသူၼ် လူတ်ႉၶိူင်ႈလႄႈ ၸၢၵ်ႈၸိူဝ်းၼႆႉသေ ဢဝ်ၵႂႃႇၶၢႆၵိၼ်ၼႂ်းဝဵင်း ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵူၼ်းဝၢၼ်ႈၸိူဝ်းထူပ်းၽေးသိုၵ်း ဢွၼ်ၵၼ်ပၢႆႈၵႂႃႇယူႇတၢင်းဝဵင်းၸၢမ်ၵႃး ဝၢၼ်ႈမွၵ်ႇပီ ဝၢၼ်ႈပၢင်ၶုၼ် ၼမ်ႉထႃးလႄႈ ဝၢၼ်ႈဝႃးလီ ၸိူဝ်းၼႆႉၵေႃႈမီးဝႃႈၼင်ႇၼႆၶႃႈဢေႃႈ။ ဢွင်ႈတီႈဢၼ်ပဵၼ်ပၢင်တိုၵ်းတႄႉ ယၢၼ်ၵႆၵၼ်တင်းဝဵင်းၽၢႆၶုၼ် မွၵ်ႈ 5 လႃး မီးတီႈလႅၼ်ၶႅၼ်ႈ ဝဵင်းပၢင်လွင်း ဝဵင်းၽၢႆၶုၼ် တိတ်းၸပ်းၵၼ်ဝႆႉ။ တႄႇဢဝ်ၵၢင်လိူၼ်ၸုၼ်ႇ ပီ 2024 ပူၼ်ႉမႃးၼၼ်ႉသေ ၽၢႆႇတၢင်းသိုၵ်းမၢၼ်ႈ ထႅမ်ႁႅင်းၵႂႃႇတၢင်းဝဵင်းၽၢႆၶုၼ် ၽွင်းႁွတ်ႈထိုင်တီႈဝၢၼ်ႈသွင်ပျွင်း ယၢၼ်ၵႆၵၼ်ဝဵင်းၽၢႆၶုၼ် မွၵ်ႈ 11 လၵ်းၼၼ်ႉ ၸုမ်းလုၵ်ႉၽိုၼ်ႉၶဝ် ႁႅၼ်းသိုၵ်းလေႃႇတိုၵ်းသေ သိုပ်ႇပဵၼ်ပၢင်တိုၵ်းၵၼ်မႃး ႁၢဝ်ႈႁႅင်းဝႃႈၼႆၶႃႈဢေႃႈ။ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ သျၢၼ်းၼိဝ်း မီးဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း တီႈဢၼ်ပၼ်ဢဵၼ်ပၼ်ႁႅင်း သဵင်ၶၢဝ်ႇတႆးႁဝ်းယူႇၶႃႈ။ မႂ်ႇသုင်တင်းသဵင်ႈၶႃႈဢေႃႈ။